မႂ်ႇသုင်ၶႃႈ မႂ်ႇသုင် ဝီႇဢႃႇတႆး ၵူႈၵေႃႉၶႃႈၼႃႈ။ မိူဝ်ႈၼႆႉၵေႃႈ မႃးပွႆးသၢင်ႇလွင်းၶႃႈၼႃႈ၊ မႃးပွႆးသၢင်ႇလွင်း ဝၢၼ်ႈၸတ်းသၼ်ၶႃႈ။ ၼႃႈၶဝ် ၵႃၼူၵ်ႉၼေႃႈ၊ ၵႃၼူၵ်ႉ ၵႃတူဝ်း ၵႃတူဝ်း ၵႃၼူၵ်ႉ။ မႂ်ႇသုင်ၶႃႈ ပွႆးသၢင်ႇလွင်းၶႃႈၼႃႈ။ ဢဝ်တူၺ်းပၼ် ၵႃတူဝ်းၼေႃႈ။ ၼႆႉ သၢင်ႇလွင်းမီးတၢင်းၼႂ်းၶႃႈ။ လၢႆႉသူတ်းၵႃႈ ဢဝ်လၢႆႉသူတ်းဢွၵ်ႇၵွၼ်ႇၼေႃႈ။ ဢူၺ်း ၼေႃႈ ဢဝ်ယၢင်ႇ ဢဝ်လူင်းလႄႈ ၼေႃႈ ဢွၵ်ႇလႆႈၼႃႇ။ ဢဝ်ၾဵတ်ႉပုၵ်ႉဢႃႈ ဢဝ်လႆႈ။ မႂ်ႇသုင်ၶႃႈ မႂ်ႇသုင်သၢမ်ၵေႃႉၶႃႈၼႃႈ။ ဢိူဝ်ႈ ႁၢႆမူတ်းလႄႈ ၵူၼ်းတူၺ်းၶႃႈ။ မူႇမူႇႁေ မူႇမူႇႁေ။ လႆႈၼႃႇ။ ပဵၼ်လွၼ်ႉၼႃႇၶႃႈ ၵူၼ်းၶဝ်ၼႃႇ ၵူၼ်းၶဝ်တူဝ်လွၼ်ႉၼႃႇ။ ၼႆႉၶႃႈ လွၼ်ႉၶႃႈ ၵႃတူဝ်းၶႃႈၼၼ်ႉၼႃႇ ၵေႃႈလႆႈလဵၵ်ႉၶႃႈၼႃႇ။ ၵေႃႈပႆမႃးတူၺ်းၼေႃႈ ၶဝ်ၵႃတူဝ်း။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼႃႇ မႃးတူၺ်းၶႃႈ ၶဝ်လႆႈၵႃတူဝ်းၶႃႈၼႃႇ။ ဝၼ်းၼႆႉၵေႃႈ မႃးပွႆးသၢင်ႇလွင်း ဝၢၼ်ႈၸတ်းသၼ်ၶႃႈ။ ၼႆႉပဵၼ်ပွႆးပဵၼ်လၢမ်းၶႃႈၼေႃႈ။ ၼႆႉၶႃႈ မႃးတူၺ်းလွၼ်ႉၵႃတူဝ်းၶႃႈၼႃႇ ၼႆႉလွၼ်ႉၼႃႇၶႃႈ ၵႃတူဝ်းၼႃႇၶႃႈ။ လွၼ်ႉတႆးႁဝ်းၵေႃႈ ၵႄႈတႄႉတႄႉၶႃႈၼေႃႈ။ ၼႆႉၶႃႈ မႃးတူၺ်းၶႃႈ။ ၼႆႉၼေႃႈ ၼႆႉ ပိူၼ်ႈမႃးႁႆႈၵွႆမွင်းၼႆႉၶႃႈၼေႃႈ တၢင်းၼႆႉၶႃႈ။ ၼႆႉၶႃႈ ၵႃတူဝ်းၶႃႈၼေႃႈ။ ပေႃးပဵၼ်လၢမ်းမႃး ပိူၼ်ႈမႃးၵႃတူဝ်းၼႆႉၶႃႈၼႃႇ။ မႃးတူၺ်းၶႃႈ လွၼ်ႉၼႃႇ ၼႆႉပဵၼ်လွၼ်ႉၼႃႇ။ ၼႆႉၶႃႈ ၼႆႉၼႃႇ တေၵၢပ်ႈၶိုၼ်းၶႃႈ။ တေၵၢပ်ႈၶိုၼ်းၶႃႈ။